မီးၶေႃႈထၢမ်မႃးဝႃႈ ဝႆႈသႃၶႃႈ ၸဝ်ႈၶူးၶႃႈ ယွၼ်းထၢမ်တူၺ်း ပေႃးဝႃႈ ၼၢင်းယိင်းႁဝ်း လႆႈႁဵတ်းမႄႈသီး ဢမ်ႇၼၼ် မႄႈၶၢဝ်ၼႆႉ ၸွင်ႇၽႄႈဝူတ်ႈၵၢမ်ႇ ဢၼ်ႁဝ်းလႆႈႁဵတ်းၽိတ်းမႃးၸိူဝ်းၼၼ်ႉ လႆႈၶႃႈႁႃႉ ၼႆၶႃႈဝႃႈ။ ဢၼ်ၼႆႉတႄႉ လႆႈၵေႃႈ ၸၢင်ႈပဵၼ်ၵႂႃႇလႆႈယူႇ၊ ဢမ်ႇလႆႈၼႆၵေႃႈ ၸၢင်ႈပဵၼ်ၵႂႃႇလႆႈယူႇ။ ယွၼ်ႉပိူဝ်ႈသင်ၼႆ မႃးထွမ်ႇတူၺ်းၼေႃႈ။ မႄႈၶၢဝ် ဢမ်ႇႁဵတ်း ႁဵတ်းမႄႈသီးၼၼ်ႉၼႃႇ သင်ၸိူဝ်ႉဝႃႈ ႁဝ်းၵျၢင်ႉၵမ်လီ တိုဝ်းၵမ်လီ ႁဵတ်းၸွမ်းၼင်ႇသိၼ်မႄႈၶၢဝ်မီးဝႆႉ မႄႈၶၢဝ်ၼႆၵေႃႈ တီႈဢေႇသုတ်းမၼ်း တေလႆႈတိုဝ်းၵမ်သိၼ်ပႅတ်ႇလႆႈ မၼ်းမႃးၼၼ်ႉၶႃႈၼႃႇ။ ပေႃးဝႃႈႁဝ်းႁဵတ်းၸိူင်ႉၼၼ်တႄႉတႄႉၼႆၵေႃႈ မၼ်းၵေႃႈၸၢင်ႈၽႄႈလႆႈဝူတ်ႈ ဢၼ်ႁဝ်းလႆႈႁဵတ်းၽိတ်းမႃး ၼၼ်ႉၵူၺ်းယူႇၼင်ႇၵဝ်ႇ။ ၶိုဝ်း သင်ၸိူဝ်ႉဝႃႈ ဢမ်ႇၸႂ်ႈတၢင်းၽိတ်းဢၼ်ယႂ်ႇၼေႃႈ ဢမ်ႇၸႂ်ႈတၢင်းၽိတ်းဢၼ်ယႂ်ႇ ၸိူင်ႉၼင်ႇတၢင်းၽိတ်းဢၼ်ၶႃႈႁႅမ်ပေႃႈမႄႈ ၶႃႈႁႅမ်ၸဝ်ႈဢရႁၼ်ႇ ႁဵတ်းႁႂ်ႈလိူတ်ႈၽြႃး လိူတ်ႈယၢင်ႇၽြႃးတူၵ်းၼေႃႈ ယႃႉၶိူင်ႈသင်ႇၶႃႇ ႁႂ်ႈတႅၵ်ႇၵၼ်ၸိူဝ်းၼႆႉ ပေႃးဢမ်ႇလႆႈၽိတ်းၸိူဝ်းၼႆႉၼႆတႄႉ ပွင်ႇဝႃႈ မၼ်းမီးလၢႆးၵႄႈမၼ်းလႆႈယူႇၼေႃႈ မၼ်းၵႄႈလႆႈယူႇ မၼ်းမီးတိုဝ်ႉတၢင်းတႃႇတေၵႄႈလႆႈယူႇၼေႃႈ။ ၸိူင်ႉၼင်ႇၸဝ်ႈဢင်ႇၵုလိမႃႇလၼႆႉ ယင်းၸၢင်ႈပဵၼ်ၸဝ်ႈဢရႁၼ်ႇတႃႇလႆႈၼၼ်ႉၼႃႇ ယင်းႁႅမ်ၵူၼ်း ပဵၼ်ၵႂႃႇလၢႆႁဵင်ၵေႃႉၼၼ်ႉၼႃႇ။ ပေႃးမၼ်းၸႂ်ႈတၢင်းၽိတ်းဢၼ်လိုၵ်ႉဢၼ်လူင် ဢၼ်ဢမ်ႇၸႂ်ႈဢၼ်ႁၢမ်ႈ ပဵၼ်ဢၼၼ်ႇတရိယၵမ်ႇၼႆ ပဵၼ်ၵႂၢမ်းပႃႇလိဝႃႈၼေႃႈ ဢၼ်ၵၢမ်ႇဢၼ်ႁၢမ်ႈ ဢၼ်ၸိူင်ႉဝႃႈ ၵႃႈႁႃႈဢၼ်မိူဝ်ႈၵႆႈၼၼ်ႉၼႆ ပေႃးဢမ်ႇႁဵတ်းၽိတ်းဢၼ်ႁၢမ်ႈၼႆ ၸိုင်ၸၢင်ႈလႆႈပူၼ်ႉလွတ်ႈလူးၵၢမ်ႇ တီႈသမ်ႉဝႃႈ ပဵၼ်ၵၢမ်ႇၸိူင်ႉႁိုဝ်ၵေႃႈၼေႃႈ ႁဝ်းၵေႃႈႁဝ်းလူဝ်ႇႁဵတ်း ပေႃးဝႃႈႁဝ်းႁဵတ်းၽိတ်းယဝ်ႉ ယႃႇပေသိုပ်ႇႁဵတ်းထႅင်ႈၼၼ်ႉ ဢၼ်ၼၼ်ႉလမ်ႇလွင်ႈသေပိူၼ်ႈၼႃႇ။ ပေႃးႁဝ်းႁဵတ်းၽိတ်းယဝ်ႉ ဢမ်ႇသိုပ်ႇႁဵတ်းထႅင်ႈ ႁဝ်းႁူႉတူဝ်ဝႃႈမၼ်းၽိတ်း ႁဝ်းဢမ်ႇႁဵတ်းထႅင်ႈယဝ်ႉၼႆ ႁဝ်းၼွမ်းၽိတ်းလႆႈယဝ်ႉၼႆ ႁဝ်းသိုပ်ႇႁဵတ်းလွင်ႈလီၵႂႃႇ ႁဵတ်းလွင်ႈလီၵႂႃႇတိၵ်းတိၵ်းၼႆ လွင်ႈတၢင်းၽိတ်းဢၼ်ႁဝ်းႁဵတ်းဝႆႉၼၼ်ႉၼႆ မၼ်းတေဢမ်ႇမႃးပၼ်ၽွၼ်းယွၼ်ႈ မၼ်းတေဢမ်ႇမႃးပၼ်ၽွၼ်းႁၢႆႉႁဝ်းသေလႄႈ ႁဝ်းတေလႆႈႁပ်ႉၽွၼ်းလီမၼ်းၵႂႃႇၼၼ်ႉၼႃႇၼႃႇ။ မၼ်းတေဢမ်ႇတၼ်းပၼ်ၽွၼ်းႁၢႆႉမၼ်းၼၼ်ႉၼႃႇ ၶႂ်ႈဝႃႈဢၼ်ႁဝ်း ႁဵတ်းပိူဝ်ႈဝႃႈၽွၼ်းလီဢၼ်ႁဝ်းႁဵတ်းဝႆႉၼၼ်ႉ မၼ်းၼမ်ပူၼ်ႉလႄႈၼေႃႈ။ တေလႆႈပွႆႇဝၢင်းဢတိတ်ႈလႆႈၼေႃႈ။ ယႃႇပေၵႂႃႇယူႇၸွမ်းဢတိတ်ႈဢၼ်ဝူၼ်ႉထိုင်မၼ်း လႄႈၵေႃႈ ႁႂ်ႈပွႆႇဝၢင်းလႆႈ ပွႆႇဝၢင်းလႆႈႁႂ်ႈၼၼ်ႉ ဢၼ်ႁဵတ်းၸိူင်ႉၼၼ်ၼႃႇ။ လူဝ်ႇလႆႈၵႆႉၽႃႇဝၼႃႇတြႃးလႄႈ ၵႆႉထွမ်ႇတြႃးတိၵ်းတိၵ်း ထွမ်ႇၼမ်ၼမ် ႁဵၼ်းႁူႉၼမ်ၼမ် ယဝ်ႉၵေႃႈ ႁဝ်းတေမေႃပွႆႇဝၢင်းလႆႈ။ ပေႃးႁဝ်းပွႆႇဝၢင်းလႆႈၵေႃႈ မိူဝ်ႈၽွင်းႁဝ်းၸမ်တၢႆ မိူဝ်ႈၽွင်းႁဝ်းၸမ်သဵင်ႈၼၼ်ႉၼႆ ႁဝ်းၸၢင်ႈလႆႈထိုင်တီႈသုၶလႆႈ။